မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း လွၼ်ႉမွၼ်းၵႂၢမ်းသွၼ်ၸႂ်ၼႆဢေႃႈ။ တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ သိူဝ်ၼႆႉဢမ်ႇတွၼ်ႉယွမ်းတူဝ် မႃးၶူပ်းတင်းမႃ။ ထႅင်ႈတွၼ်ႈၼိုင်ႈသမ်ႉ မၢၵ်ႇႁူဝ်ၸႂ်လူင် ၽဝပၢၼ်ပဵၼ်သိူဝ်ၼႆဢေႃႈ။ တေမီးယူႇသွင်တွၼ်ႈၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း တွၼ်ႈထီႉၼိုင်ႈ ဢွၼ်တၢင်းၼႆၶႃႈဢေႃႈ။ သိူဝ်ၼႆႉဢမ်ႇတွၼ်ႉယွမ်းတူဝ် မႃးၶူပ်းတင်းမႃ ဢမ်ႇတွၼ်ႉၽိတ်းတင်းမႃၼႆၶႃႈဝႃႈ။ ယွၼ်ႉပိူဝ်ႈသင်လႄႈပဵၼ်ၸိူင်ႉၼၼ်လႃႇ ပေႃးဝႃႈၼႆၸိုင် ပႄႉသမ်ႉဝႃႈ သိူဝ်ၼႆႉမႃးၶူပ်းတင်းမႃသေ မၼ်းပေႉၵႂႃႇဝႃႈၼႆသေတႃႉၵေႃႈ မၼ်းသမ်ႉမီးဢီႈသင်တီႈလီယုၵ်ႉယွင်ႈၼၼ်ႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ပၼ်တွၼ်ႈသွၼ်ဝႃႈ ဢွၼ်တၢင်းတီႈႁဝ်းၶႃႈတေထဵင်တင်းၽႂ် ၽိတ်းတင်းၽႂ်လႂ်သေၵေႃႉၵေႃႉၼၼ်ႉ ႁဝ်းၶႃႈလူဝ်ႇလႆႈမႃးထၢမ်တူၺ်းတူဝ်ၸဝ်ႈၵဝ်ႇႁဝ်းၶႃႈၵွၼ်ႇဝႃႈ ၵူၼ်းတီႈႁဝ်းၶႃႈတေၵႂႃႇထဵင်ၸွမ်း တေၵႂႃႇၽိတ်းၸွမ်းၼၼ်ႉ ၶဝ်ပဵၼ်ၽႂ်ၼေႃႈ ၶဝ်ႁဵတ်းသၢင်ႈဢီႈသင်ယူႇ။ ႁဝ်းၶႃႈၵႂႃႇထဵင်ၵႂႃႇၽိတ်းၸွမ်းၶဝ်ၼၼ်ႉ ႁဝ်းသမ်ႉတေလႆႈဢီႈသင်မႃးၶိုၼ်း ႁဝ်းသမ်ႉတေလႆႈဢီႈသင်လီမႃးၶိုၼ်း ဝႃႈသင်ဝႃႈၸိူဝ်းၼႆႉ။ သင်ၸိူဝ်းၼင်ႇဝႃႈ မၼ်းဢမ်ႇမီးဢီႈသင်တီႈတေလီၶိုၼ်ႈမႃး ႁဝ်းဢမ်ႇလႆႈဢီႈသင်ၼႆၵေႃႈ ဢၼ်လႂ်တီႈႁဝ်းၶႃႈၵိုင်ႇလီပွႆႇၽႃႈပႅတ်ႈၵေႃႈ ပွႆႇၽႃႈပႅတ်ႈသေ ယႃႇပေဢဝ်မႃးသႂ်ႇၸႂ်သေၵေႃႈ ဢဝ်မႃးပဵၼ်လွင်ႈပဵၼ်တၢင်းသုၵ်ႉယုင်ႈသုၵ်ႉသၵ်ႉ ၼႂ်းၽဝၸၢတ်ႈပၢၼ်ႁဝ်း။ ယႃႇပေသုမ်းၶၢဝ်းယၢမ်းၵႂႃႇၸွမ်း သိင်ႇဢၼ်ဢမ်ႇပၼ်ၵႃႈၶၼ်ႁဝ်းလႄႈ ဢမ်ႇပၼ်ၽွၼ်းလီဢီႈသင်ႁဝ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ဢၼ်တီႈႁဝ်းၶႃႈယူႇဝႆႉတီႈၼႂ်းတူင်ႇဝူင်းၵူၼ်းၶႃႈၼေႃႈ ဢမ်ႇဝႃႈႁဝ်းၶႃႈတေဝူၼ်ႉတေႁဵတ်းသၢင်ႈၼႃႈတီႈၵၢၼ်ငၢၼ်းဢီႈသင်ၵေႃႈယဝ်ႉ ၵူၼ်းႁၼ်လီၵေႃႈမီး ၵူၼ်းဢမ်ႇႁၼ်လီၵေႃႈမီး ၵူၼ်းတီႈဢၼ်ပိူၼ်ႈဝၢင်းလီဝူၼ်ႉလီသေၵေႃႈ ပၼ်ၶေႃႈၼႄႉၼမ်းဝႃႈသင်ဝႃႈၸိူဝ်းၼႆႉ မၼ်းၵေႃႈပဵၼ်လွင်ႈတီႈလီ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ဢမ်ႇလႆႈဝူၼ်ႉလီ ဢမ်ႇႁၼ်လီသေ ဝႃႈတႂ်ႈဝႃႈၼိူဝ် သႄႉသႄႉၼႄးၼႄး ၶႃႈၸိုဝ်ႈၶၢႆသဵင် ဝႃႈသင်ဝႃႈၸိူဝ်းၼႆႉ ၼင်ႇႁိုဝ် ၶႃႈၸိုဝ်ႈၶၢႆသဵင် ယႃႉသရေႇၼႃႈတႃပိူၼ်ႈ ဝႃႈႁၢင်ႈဝႃႈႁဵတ်းၼႆ မၼ်းၵေႃႈမီးတင်းၼမ်တင်းလၢႆၶႃႈၼေႃႈ။ ယုမ်ႇယမ်ဝႃႈ လၢႆလၢႆၵေႃႉၵေႃႈ ယင်းတေၸၢင်ႈႁူပ်ႉထူပ်းၺႃး ၼႂ်းၽဝၸၢတ်ႈပၢၼ်ၼႃႇ။ ပေႃးဝႃႈႁဝ်းၶႃႈၵုမ်ႇၵႂႃႇဢဝ်ၶေႃႈၵႂၢမ်းလၢတ်ႈ ၵႂၢမ်းသႄႉၵႂၢမ်းၼႄး တီႈဢၼ်ၶဝ်လၢတ်ႈဝႃႈသင်ဝႃႈၸိူဝ်းၼႆႉ မႃးသႂ်ႇၸႂ်သေ ၵုမ်ႇထဵင်ၸွမ်းယူႇတိၵ်းတိၵ်း ပေႃးဝႃႈၼႆတႄႉ တေႁဵတ်းႁႂ်ႈႁဝ်းၶႃႈၼၼ်ႉ သုမ်းၶၢဝ်းယၢမ်း တိူဝ်ႉပၢႆးၸႂ် ၼႃႈၵၢၼ်တၢင်းငၢၼ်းႁဝ်းၶႃႈၵေႃႈ တႃႇတေၵႂႃႇလႆႈတၢင်းၼႃႈၼၼ်ႉၵေႃႈ မၼ်းတေၶၢင်ႉၶမ် ၵိုတ်းၶမ်ဝႆႉၵူၺ်းၼႆၶႃႈ။ ၵွပ်ႈၼၼ်လႄႈ ဢၼ်လႂ်တီႈမၼ်းဢမ်ႇပၼ်ၽွၼ်းလီသင်ႁဝ်းၼၼ်ႉၶႃႈ ပႄႉသမ်ႉဝႃႈ ၶဝ်တေဝႃႈတေသႄႉတေၼႄးၵေႃႈ ပၼ်ၶဝ်ဝႃႈႁေၼႆၶႃႈၼေႃႈ။ ပေႃးဝၼ်းၼိုင်ႈၶဝ်ႁိူဝ်ႉယဝ်ႉ ၶဝ်တေၵိုတ်းၵႂႃႇႁင်းၵူၺ်းၶဝ်ၵူၺ်း ဢမ်ႇတၢပ်ႈလူဝ်ႇလႆႈၵႂႃႇထဵင် ၵႂႃႇၽိတ်းၵႂႃႇမေႃး ၵႂႃႇသုမ်းၶၢဝ်းယၢမ်းၸွမ်းၶဝ်ႁဵတ်းသင်ၼႆၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈၼႃႇ။ ၵမ်းၼႆႉၵေႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇထႅင်ႈတွၼ်ႈၼိုင်ႈ။ ဢၼ်ၼႆႉသမ်ႉ မၢၵ်ႇႁူဝ်ၸႂ်လူင် ၽဝၸၢတ်ႈပၢၼ်ပဵၼ်သိူဝ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လၢတ်ႈၵဵဝ်ႇၵပ်းလူၺ်ႈလွင်ႈသိူဝ် သွင်တွၼ်ႈၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၶဝ်တႅမ်ႈဝႆႉဝႃႈ ယႃႇပဵၼ်ၽူႈယႂ်ႇ တီႈဢၼ်လူင်တူဝ်ၸဝ်ႈၵဝ်ႇၼႆၶႃႈဝႃႈ။ ၵႂၢမ်းထႆးၶဝ်ဝႃႈၸိူင်ႉၼႆ။ ၵႂၢမ်းတႆးႁဝ်းၶႃႈတႄႉၵေႃႈဝႃႈ ယႃႇပေပဵၼ်ၵူၼ်းတီႈဢၼ်ဢဝ်တူဝ်ၸဝ်ႈၵဝ်ႇပဵၼ်ယႂ်ႇ ပဵၼ်ပိူင်လူင်မၼ်း ၸိူင်ႉၼႆၶႃႈဢေႃႈ။ ၼႂ်းတူင်ႇဝူင်းၵူၼ်းႁဝ်းၶႃႈၼႆႉ ႁဝ်းၶႃႈၵေႃႈမီးတူင်ႇဝူင်းၼမ်ၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၺႃးၵူၼ်းလၢႆသႅၼ်းပၢၼ် လွင်ႈတီႈပိူၼ်ႈဢမ်ႇပဵၼ်မိူၼ်ႁဝ်းၼၼ်ႉၶႃႈ မၼ်းဢမ်ႇလႆႈမီးတီႈပွင်ႇၵႂၢမ်းမၢႆဝႃႈ ပိူၼ်ႈဢမ်ႇလီၼေႃႈ။ မိူၼ်ၸိူင်ႉၼင်ႇ လွင်ႈႁဵတ်းလွင်ႈသၢင်ႈ လွင်ႈယၢင်ႈလွင်ႈပႆ ၵူႈသမ်ႇသႅၼ်းပိူင်ၶႃႈၼေႃႈ။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ် ပၢႆးဝူၼ်ႉၵေႃႈဢမ်ႇမိူၼ်ၵၼ်။ ၵွပ်ႈၼၼ်လႄႈ ပေႃးဝႃႈပိူၼ်ႈႁဵတ်းဢမ်ႇမိူၼ်ႁဝ်းၼၼ်ႉ ႁဝ်းယႃႇပေၵႂႃႇသွၼ်ဝႃႈ ပိူၼ်ႈဢမ်ႇလီၼေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ် မၢင်ၵေႃႉၼႆႉ ဝူၼ်ႉဝႃႈတူဝ်ၸဝ်ႈၵဝ်ႇပဵၼ်ၵူၼ်းလီ ဝူၼ်ႉထုၵ်ႇမႅၼ်ႈယူႇတိၵ်းတိၵ်း။ ပေႃးပိူၼ်ႈသမ်ႉ ပေႃးပိူၼ်ႈႁဵတ်းဢမ်ႇမိူၼ်တူဝ်ၸဝ်ႈၵဝ်ႇယဝ်ႉၼႆၵေႃႈ ၶဝ်ဢမ်ႇတၼ်းလႆႈဝူၼ်ႉယဝ်ႉဝႃႈ ပိူၼ်ႈၵေႃႈမီးလီတင်းၼမ်ၼႆ ၶဝ်တေသွၼ်ဝႃႈ ၵေႃႉၼၼ်ႉမၼ်းႁဵတ်းၽိတ်း ၵေႃႉၼၼ်ႉမၼ်းၽိတ်း ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းမီးမၢၵ်ႇႁူဝ်ၸႂ်လူင် ပၢၼ်ပဵၼ်ၽူႈယႂ်ႇၼႆၼႆႉ ႁဝ်းတေဢမ်ႇဝူၼ်ႉၸိူင်ႉၼၼ်ၼႆၶႃႈဢေႃႈ။ မႃးထႅင်ႈၶေႃႈၼိုင်ႈၶႃႈ ၶဝ်ဝူၼ်ႉဢမ်ႇမိူၼ်ႁဝ်း ဢၼ်ၼၼ်ႉမၼ်းဢမ်ႇၸႂ်ႈလႆႈမၢႆထိုင်ဝႃႈ ၶဝ်ဝူၼ်ႉၽိတ်းၶႃႈ။ ၶဝ်ဢမ်ႇလႆႈႁဵတ်းမိူၼ်ႁဝ်း ၶဝ်ဢမ်ႇလႆႈႁဵတ်းသၢင်ႈၸွမ်းၼင်ႇတီႈႁဝ်းၶႃႈႁဵတ်း လႄႈႁဝ်းဝၢင်းၽႅၼ်ပၼ်ၼၼ်ႉ ဢၼ်ၼၼ်ႉၵေႃႈဢမ်ႇလႆႈမၢႆထိုင်ဝႃႈၶဝ်ၽိတ်းၶႃႈၼႃႇ။ ၵွပ်ႈပိူဝ်ႈဝႃႈၵူၼ်းႁဝ်းၶႃႈၼႆႉ မၼ်းမီးပၢႆးဝူၼ်ႉဢၢႆႇတီႇယႃႇ လႄႈလွင်ႈၶႂ်ႈႁဵတ်းၶႂ်ႈသၢင်ႈ ယူႇႁင်းၽႂ်မၼ်းၼေႃႈ။ မႃးထႅင်ႈၶႃႈ ၶဝ်ဢမ်ႇလႆႈပႆၸွမ်းသဵၼ်ႈတၢင်းသူ ဢမ်ႇလႆႈမၢႆထိုင်ဝႃႈၶဝ်ၵႂၢင်တၢင်း။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၶႃႈၼႃႇ မၢင်ၵေႃႉၶႃႈၼေႃႈ မၢင်ၵေႃႉၼႆႉၵေႃႈ ဢမ်ႇဝႃႈၶဝ်တေဝူၼ်ႉတေႁဵတ်းတေသၢင်ႈ တေယၢင်ႈတေပႆၼႆ တေလႆႈႁဵတ်းမိူၼ်ၶဝ်မူတ်းဢႃႈၶႃႈ။ ပေႃးဝႃႈပိူၼ်ႈသၢၼ်ၶတ်းဢိတ်းၼိုင်ႈၼႆ ၶဝ်ၵေႃႈတေသွၼ်ဝႃႈ ပိူၼ်ႈၼႆႉၵႂၢင်တၢင်းယဝ်ႉ ပိူၼ်ႈပဵၼ်ၽူႈၶဵၼ်ယဝ်ႉ ႁဵတ်းၼႆ ၸွင်ႇႁၼ်ၶႃႈ။ ၼႂ်းတူင်ႇဝူင်းၼႆႉ ပေႃးဝႃႈမၼ်းမီးၸိူင်ႉၼႆၼႆ ပဵၼ်လွင်ႈတီႈလီမႆႈၸႂ်ၼႃႇၼႆၶႃႈၼႃႇ။ မၢင်ၵေႃႉၼႆႉ ၶဝ်တႄႉၵေႃႈဝႃႈ ၶဝ်ပဵၼ်ၵူၼ်းလီ ၶဝ်ၸႂ်လီၼႃႇ ၸိူင်ႉၼႆ။ ၵူၺ်းၼႃႇဝႃႈ လွင်ႈဢၼ်တီႈၶဝ်ဝူၼ်ႉလႄႈ ၶဝ်ႁဵတ်းၶဝ်သၢင်ႈ ၶဝ်ဝၢင်းၽႅၼ်ၼႆႉ ပိူၼ်ႈတေလႆႈႁဵတ်းၸွမ်းမူတ်း ပိူၼ်ႈတေလႆႈဝႃႈၸွမ်းမူတ်း ပိူၼ်ႈတေလႆႈဝႃႈ ဢေႃႈၶႃႈ ၼႆၸိုင်မူတ်း။ ပေႃးဝႃႈပိူၼ်ႈဢမ်ႇဢေႃႈၶႃႈ ပိူၼ်ႈဝူၼ်ႉၵႂႃႇထႅင်ႈမဵဝ်းၼိုင်ႈၼႆ ၵေႃႈတေသွၼ်ဝႃႈ ပိူၼ်ႈပဵၼ်ၽူႈၶဵၼ်ယဝ်ႉၼႆ။ ဢၼ်တႄႉမၼ်း မၢၵ်ႇႁူဝ်ၸႂ်ၽူႈယိင်ႈယႂ်ႇၼႆႉ တေဢမ်ႇလႆႈဝူၼ်ႉၸိူင်ႉၼၼ်ၼႆၶႃႈၼေႃႈ။ ပိူၼ်ႈဢမ်ႇႁဵတ်းၸွမ်းႁဝ်း ပိူၼ်ႈဢမ်ႇပႆၸွမ်းႁဝ်း ပိူၼ်ႈဢမ်ႇဝူၼ်ႉမိူၼ်ႁဝ်း ပိူၼ်ႈဢမ်ႇထွမ်ႇႁဝ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈလႆႈသွၼ်ဝႃႈ ပိူၼ်ႈပဵၼ်ၵူၼ်းဢမ်ႇလီၶႃႈၼႃႇ ၼေႃႈ။ ပိူၼ်ႈဢမ်ႇမီးမိူၼ်ႁဝ်း ဢၼ်လႂ်ၵေႃႈ ဢမ်ႇလႆႈမၢႆထိုင်ဝႃႈ ပိူၼ်ႈယၢမ်ႈလိူဝ်သေႁဝ်းၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁဝ်းမီးပိင်ႇၺႃႇမွၵ်ႈၵႃႈၼႆႉ ႁဝ်းမီးငိုၼ်းမွၵ်ႈၵႃႈၼႆႉ ၵူၺ်းၵႃႈဝႃႈ ပိူၼ်ႈဢမ်ႇမီးမိူၼ်ႁဝ်းၼႆ ႁဝ်းယႃႇပေၵႂႃႇသွၼ်ဝႃႈ ပိူၼ်ႈယၢမ်ႈလိူဝ်ႁဝ်းၼေႃႈ။ ဢၼ်တီႈႁဝ်းဢမ်ႇမီးႁေ ပိူၼ်ႈမီးၼၼ်ႉ မၼ်းယင်းမီးထႅင်ႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၵူႈၵေႃႉၼႆႉ မီးပၢႆးဝူၼ်ႉ မီးလွင်ႈႁဵတ်းသၢင်ႈ မီးဢၢႆႇတီႇယႃႇ မီးသဵၼ်ႈတၢင်းပႆၶွင်တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼၼ်ႉယဝ်ႉ။ ႁဝ်းယႃႇပေဢဝ်တူဝ်ၸဝ်ႈၵဝ်ႇႁဝ်းပဵၼ်ယႂ်ႇ တူဝ်ၸဝ်ႈၵဝ်ႇႁဝ်းတႅၵ်ႈႁေ ၵူႈၸိူဝ်ႉၵူႈလွင်ႈ ပိူၼ်ႈတေလႆႈဝူၼ်ႉႁဵတ်းသၢင်ႈမိူၼ်ႁဝ်းမူတ်း။ ယဝ်ႉၵေႃႈ ႁဝ်းၵႂႃႇတႅပ်းတတ်းပိူၼ်ႈဝႃႈ ၵေႃႉၼၼ်ႉဢမ်ႇလီ ၵေႃႉၼႆႉဢမ်ႇလီ ႁဵတ်းၼႆ ဢဝ်ပၢႆးဝူၼ်ႉတူဝ်ၸဝ်ႈၵဝ်ႇႁေၵေႃႈ လႄႇႁႃတႅပ်းတတ်းဝႃႈ ၵေႃႉၼၼ်ႉပဵၼ်ၼႆ ၵေႃႉၼႆႉပဵၼ်ၼႆ ဢၼ်ဝႃႈၼႆႉ ဢမ်ႇလီပဵၼ်ၼႆၶႃႈၼေႃႈ။ ၵူၼ်းၵူႈၵေႃႉ ပႃးၸဵမ်တူဝ်ၸဝ်ႈၵဝ်ႇ မၼ်းမီးၶေႃႈလီလႄႈၶေႃႈဢမ်ႇလီမိူၼ်ၵၼ်မူတ်းၼႆၶႃႈၼႃႇ။ ၸွင်ႇမႅၼ်ႈႁႃႉ ပေႃးလၢတ်ႈၶေႃႈၼႆႉၵေႃႈ ဢေႃႈ လၢတ်ႈသိုဝ်ႈၼႃႇႁေၼႆ တႄႉၶႃႈလႃႇၼေႃႈ။ ၵူၼ်းႁဝ်းၵူႈၵေႃႉၼႆႉ မၼ်းယူႇတီႈဝႃႈ မၼ်းလီၼမ်ႁႃႉ မၼ်းဢမ်ႇလီၼမ်ၼႆ ၵႃႈၼၼ်ႉၵူၺ်းၼႆၶႃႈၼေႃႈ။ လွင်ႈတီႈႁဝ်းၶႃႈႁၼ်လႄႈ လွင်ႈဢၼ်ပိူၼ်ႈပဵၼ်ၼၼ်ႉၵေႃႈ တေဢမ်ႇၸႂ်ႈၵေႃႈပဵၼ်လႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉ ႁဝ်းၶႃႈတူၺ်းၵူၼ်းၵေႃႉၼၼ်ႉၼႆႉ မိူၼ်ႁၢင်ႈဢမ်ႇလၵ်းလီ ၵူၺ်းၵႃႈဝႃႈ ပိူၼ်ႈတေလၵ်းလီယူႇၵေႃႈပဵၼ်လႆႈႁေၼႆ ၵွပ်ႈၼၼ်လႄႈ ႁဝ်းၶႃႈဢမ်ႇၵိုင်ႇလီလႆႈတႅပ်းတတ်းဝႃႈ ၵေႃႉၼၼ်ႉပဵၼ်ၼႆ ၵေႃႉၼႆႉပဵၼ်ၼႆ ႁေၼႆၼေႃႈ။ မၢင်ၵေႃႉၼႆႉ ၶဝ်ၼႆႉၵေႃႈဝူၼ်ႉလီၶႃႈၼေႃႈ၊ ၶႂ်ႈႁႂ်ႈပိူၼ်ႈလႆႈလီ ၶႂ်ႈႁႂ်ႈပဵၼ်ၼႆပဵၼ်ၼႆ၊ ၵူၺ်းၵႃႈဝႃႈ ပေႃးပိူၼ်ႈလိူဝ်ၵႂၢမ်း လိူဝ်ၵႂၢမ်းၵေႃႈ တေဝႃႈပိူၼ်ႈလီယဝ်ႉ ႁဵတ်းၸိူင်ႉၼႆ။ ဢၼ်ၼႆႉၼႆႉ ၶဝ်ဝႃႈ ယႃႇပေႁႂ်ႈလွင်ႈဝူၼ်ႉလီၶွင်တူဝ်ၸဝ်ႈၵဝ်ႇလႆႈႁဵတ်းႁၢႆႉပိူၼ်ႈ။ မၢင်ၵေႃႉၼႆႉ ဝူၼ်ႉလီၼႃႇ ၵူၺ်းၼႃႇဝႃႈ ဢမ်ႇၶႂ်ႈပၼ်ႁႂ်ႈပိူၼ်ႈဝူၼ်ႉဢၢႆႇတီႇယႃႇဢွၵ်ႇႁင်းၵူၺ်း။ ပေႃးဝၼ်းၼိုင်ႈ ၸဝ်ႈၵဝ်ႇဢမ်ႇၸၢင်ႈဢွၵ်ႇဢၢႆႇတီႇယႃႇပၼ်ပိူၼ်ႈလႄႈ ဢမ်ႇၸၢင်ႈႁဵတ်းသၢင်ႈ ဢၼ်ယၢင်ႇၵေႃႈ သိုဝ်ႇသဵၼ်ႈတၢင်းမႅင်ႇပိူၼ်ႈယဝ်ႉ ၵူၼ်းၵေႃႉၼၼ်ႉၼႆႉ ၵႂႃႇလႂ်ၵေႃႈဢမ်ႇၸၢင်ႈဢႃႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇမီးပၢႆးဝူၼ်ႉဢၢႆႇတီႇယႃႇ လွင်ႈႁဵတ်းသၢင်ႈႁင်းၵူၺ်းၵေႃႉလဵဝ်ၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်ယဝ်ႉၶႃႈ ၵၢၼ်တီႈႁဝ်းၶႃႈမီးၼမ်ႉၸႂ် မီးမဵတ်ႉတႃႇၵရုၼႃႇ ၸွႆႈထႅမ်ပိူၼ်ႈၼႆႉ ပဵၼ်လွင်ႈတီႈလီ။ ၵူၺ်းၼႃႇ ႁဝ်းၶႃႈယႃႇပေၵႂႃႇမုင်ႈမွင်းႁႂ်ႈပိူၼ်ႈဝႃႈ တေလႆႈဝူၼ်ႉလႆႈႁဵတ်းသၢင်ႈ မိူၼ်ၸိူင်ႉၼင်ႇႁဝ်းလႄႈ ပႆသဵၼ်ႈတၢင်းၸွမ်းၼင်ႇၶွပ်ႇၶဵတ်ႇ တီႈဢၼ်ႁဝ်းၶႃႈၸၼ်ဝႆႉ တမ်းဝၢင်းဝႆႉၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈဝူၼ်ႉႁဵတ်းၸိူင်ႉၼႆ ႁဝ်းၶႃႈၵေႃႈတေၵျေႃႇတေမူၼ်ႈတေသိူဝ်း။ ၵူၼ်းတီႈယူႇႁိမ်းႁွမ်းႁဝ်း မိူၼ်ၸိူင်ႉဝႃႈတီႈႁဵတ်းၵၢၼ်လႄႈၸိူင်ႉၼႆၵေႃႈ မၼ်းၵေႃႈတေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼၼ်ႉၶႃႈၼႃႇ ၼေႃႈ။ ၵွပ်ႈၼၼ်ယဝ်ႉၶႃႈ ဢၼ်ပေႃးဝႃႈႁဝ်းမႃးတူၺ်း မိူၼ်ၸိူင်ႉတၢင်ႇဝၢၼ်ႈတၢင်ႇမိူင်း ဝႃႈႁၢင်ႈဝႃႈၸိူင်ႉၼႆ ပိူၼ်ႈၵေႃႈၸႂ်ႉလွၵ်းလၢႆးၸိူင်ႉၼႆယူႇၶႃႈၼႃႇ။ ၵဵဝ်ႇလူၺ်ႈလွင်ႈၵၢၼ်ပၼ်လွတ်ႈလႅဝ်း လွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ လွင်ႈပၢႆးဝူၼ်ႉ လွင်ႈဢၢႆႇတီႇယႃႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁူဝ်ၸႂ်သိူဝ်ၼႆၶႃႈၼေႃႈ၊ ပိူၼ်ႈလႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႄႇ။ ပေႃးႁၼ်ထိုင်ဝႃႈမႅၼ်ႈတႄႉဢေႃႈ လႆႈၸႂ်ၼႃႇၼႆၵေႃႈ သျႄးပၼ်ဢိတ်းၶႃႈၼေႃႈ။ ၼင်ႇႁိုဝ်ၽူႈဢၢၼ်ႇၵေႃႈ တေလႆႈမီးႁႅင်းၸႂ်ဢိတ်းၼႆၶႃႈ။ ယဝ်ႉၵေႃႈ ၼင်ႇႁိုဝ်ၶေႃႈမုၼ်း ဝႃႈသင်ဝႃႈၸိူင်ႉၼႆ တေလႆႈၶဝ်ႈၵႂႃႇၼႂ်းတူင်ႇဝူင်းႁဝ်းၶႃႈ ပီႈၼွင်ႉၼမ်ၼမ်ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈၼႃႇ မႂ်ႇသုင်ၶႃႈ။